ဝီႇတီႇဢူဝ်ႇၼႆႉတႄႉၵေႃႈ ၶႂ်ႈယွၼ်းတၢင်းႁူမ်ႈမိုဝ်း ၶႂ်ႈယွၼ်းတၢင်းၸွႆႈထႅမ် တီႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈတီႈတီႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်း ၸိူဝ်းဢၼ်ႁူႉၸၵ်းၶႃႈလႄႈသင် ဢမ်ႇႁူႉၸၵ်းၶႃႈလႄႈသင်ၼႆ ၶလိပ်ႉဝီႇတီႇဢူဝ်ႇၼႆႉတႄႉၵေႃႈ ယွၼ်းတၢင်းႁူမ်ႈမိုဝ်းသူၸဝ်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ၼႂ်းၸႄႈဝဵင်းသီႇသႅင်ႇ ႁၢႆထႅင်ႈၼႆၶႃႈၼႃႇ လႄႈ ပီႈၼွင်ႉတီႈတၢင်ႉယၢၼ်းၵေႃႈ ႁၢႆၼႆၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ ထိုင်မႃးဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 17 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ် ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်း ၼိူဝ်ဢွၼ်ႊလၢႆႊၼႆႉၼႆႉ သင်ဝႃႈႁၼ်ဝီႇတီႇဢူဝ်ႇႁူဝ်ၼႆႉယဝ်ႉၼႆ ၶႅၼ်းတေႃႈ သိုပ်ႇပိုၼ်ၽႄႈ သျႄးသူင်ႇပၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးၼင်ႇၵၼ်သေဢမ်ႇၵႃး ႁဝ်းၶႃႈပဵၼ်ပီႈၼွင်ႉၵူၼ်းၼႂ်းမိူင်းၸိုင်ႈတႆးၼင်ႇၵၼ်ၶႃႈၼေႃႈ။ ၼင်ႇၼၼ်ၶႃႈ ႁဝ်းၶႃႈၸွႆႈထႅမ်ၵၼ်လႆႈ တၢင်းလႂ်တၢင်းၼိုင်ႈ ၸိူင်ႉႁိုဝ်ၵေႃႈ သျႄးသူင်ႇပၼ်ၵၼ်ၼၼ်ႉၵေႃႈ လႆႈဝႃႈပဵၼ်ၵၢၼ်ၵုသူဝ်ႇ လႄႈ ၵၢၼ်ၸွႆႈထႅမ်ဢၼ်ၼိုင်ႈယဝ်ႉၶႃႈၼႃႇ။ လွင်ႈတၢင်းမၼ်းသမ်ႉၼႆႉ ၵေႃႉဢၼ်ပဵၼ်ၼွင်ႉယိင်းၼၢင်းဝႅင်ႉၶႃႈၼေႃႈ ဢၼ်ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ႁၼ်ၶႅပ်းႁၢင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ပဵၼ်ၶႅပ်းႁၢင်ႈၼၢင်းဝႅင်ႉလႄႈတင်းၸဝ်ႈၽူဝ်မၼ်းၼၢင်းၼၼ်ႉၶႃႈၼေႃႈၼႃႇ တင်းလုၵ်ႈၶႃႈၼေႃႈ။ ၶဝ်သွင်ၵေႃႉၼႆႉၼႆႉ ၵႂႃႇမိူင်းၶႄႇ ၶၢဝ်းတၢင်း 5 ပီပၢႆယဝ်ႉၼႆႉ ယူႇတီႈတၢင်းႁိူၼ်းတၢင်းယေးၵေႃႈ ၵပ်းသိုပ်ႇဢမ်ႇလႆႈ ၶၢတ်ႇလွင်ႈၵပ်းသိုပ်ႇၼၼ်ႉၶႃႈၼေႃႈ။ ၼၢင်းဝႅင်ႉၼႆႉတႄႉၵေႃႈ ပဵၼ်တီႈယူႇ တေပဵၼ်တီႈဝၢၼ်ႈၼွင်ၶဵဝ် ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၵေႃႉပဵၼ်ၸဝ်ႈၽူဝ် ၸိုဝ်ႈတေႁွင်ႉဝႃႈ ၸၢႆးၼေႃႇၶမ်း ယူႇတၢင်းဝဵင်းတၢင်ႉယၢၼ်း တၢင်းမိူင်းတႆးပွတ်းႁွင်ႇၶႃႈၼေႃႈ။ ႁၢႆလၢႆၵႂႃႇ ၶၢဝ်းတၢင်း 5 ပီပၢႆယဝ်ႉၼႆႉ ဢမ်ႇလႆႈလွင်ႈတီႈၵပ်းသိုပ်ႇၶၢင်ႈၼၼ်ႉၶႃႈၼႃႇ ႁၢႆလၢႆၵပ်းသိုပ်ႇဝႆႉၼၼ်ႉၶႃႈၼႃႇ။ လႄႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းဝႆႉလွင်ႈသဵင်ၶႃႈၼေႃႈ။ သဵင်ၵေႃႉပဵၼ်ၼွင်ႉယိင်းၼၢင်းဝႅင်ႉ သူင်ႇမႃးတီႈၶႃႈႁဝ်း ယၢတ်ႇဢိၼ်းၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ ဢေႃႈ တီႈၶႃႈ ၶႃႈၶႂ်ႈယွၼ်းတၢင်းၸွႆႈထႅမ် ပီႈၼွင်ႉၼိူဝ်ဢွၼ်ႊလၢႆႊၶဝ် ၵူႈၵေႃႉၶႃႈဢေႃႈ။ ပေႃႈမႄႈတၢင်းလင် တိတ်းတေႃႇၼွင်ႉၵေႃႉၼႆႉ ဢမ်ႇလႆႈလႄႈ ၸိုဝ်ႈႁွင်ႉဝႃႈ ၼွင်ႉဝႅင်ႉ ယူႇဝၢၼ်ႈၼွင်ၶဵဝ် ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းၸၢၼ်းၼၼ်ႉ ၵေႃႉပဵၼ်ၽူဝ် ၸိုဝ်ႈႁွင်ႉ ၸၢႆးၼေႃႉ ၸၢႆးၼေႃႉ ယူႇၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ ၶဝ်တႄႇၼႃႈႁိူၼ်းၸွမ်းၵၼ်မႃး မွၵ်ႈ 5 ပီပၢႆယဝ်ႉ။ ဝၢႆးသေ ၶဝ်ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇယဝ်ႉၼၼ်ႉ ပေႃႈမႄႈတိတ်းတေႃႇဢမ်ႇလႆႈ ပီႈၼွင်ႉတိတ်းတေႃႇၵေႃႈဢမ်ႇလႆႈ မီးမွၵ်ႈ 5 ပီပၢႆယဝ်ႉၶႃႈဢေႃႈ။ ယွၼ်ႉၼၼ်လႄႈ ၶႂ်ႈယွၼ်းတၢင်းၸွႆႈထႅမ် ပီႈၼွင်ႉၼိူဝ်ဢွၼ်ႊလၢႆႊၶဝ် ၸွႆႈၵူတ်းလၢႆႉၵူတ်းသျႄးပၼ် ယႂ်ႇၼမ်သေၵမ်းၶႃႈ။ ဢၼ်ၼႆႉၶႃႈၼေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ ၵေႃႉပဵၼ်ၼွင်ႉယိင်းၼၢင်းဝႅင်ႉၼႆႉၶႃႈၼေႃႈ ယွၼ်းတၢင်းၸွႆႈထႅမ်တီႈၶႃႈမႃးလႄႈ ယွၼ်းတၢင်းၸွႆႈထႅမ်တီႈပီႈၼွင်ႉၼိူဝ်ဢွၼ်ႊလၢႆႊ တင်းမူတ်းတင်းသဵင်ႈ။ ဢၼ်ၼႆႉၵေႃႈ သင်ဝႃႈ ၼၢင်းဝႅင်ႉလႄႈတင်းၸဝ်ႈၽူဝ် ၸိုဝ်ႈႁွင်ႉဝႃႈ ၸၢႆးၼေႃႇၶမ်းၼႆႉၶႃႈၼေႃႈ ႁၼ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉၼႆၵေႃႈ ၶႅၼ်းတေႃႈၵပ်းသိုပ်ႇမိူဝ်းတၢင်းႁိူၼ်းပၼ်သေၵမ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၵေႃႉပဵၼ်ပေႃႈမႄႈပီႈၼွင်ႉ ၸိူဝ်းၵိုတ်းတၢင်းလင် ပဵၼ်ဢၼ်မႆႈဢူၵ်းမႆႈၸႂ်ၼၼ်ႉၶႃႈၼေႃႈ။ ၶၢဝ်းတၢင်းပဵၼ် 5 ပီပၢႆယဝ်ႉၼႆႉ ၶၢတ်ႇလွင်ႈၵပ်းသိုပ်ႇဝႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇထိုင် ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ လႄႈ ယွၼ်းသူးပၼ် ႁႂ်ႈၸဵဝ်းထူပ်းၸဵဝ်းႁၼ်ၵၼ်သေၵမ်းၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။